ၼႂ်းႁိူၼ်းၶိင်းသထေး ပူႇလွႆၸဝ်ႈၼႃး တီႈဝၢၼ်ႈၵုင်းသႃႇၼၼ်ႉ လဵင်ႉဝႆႉဝူဝ်း မူလႄႈ ၵႆႇတူဝ်ၼိုင်ႈ ယူႇႁူမ်ႈၵၼ်မႃး မူၼ်ႈမူၼ်ႈသိူဝ်းသိူဝ်း ပီယၢဝ်းၶၢဝ်းႁိုင်။ ထိုင်မႃးၶိင်ႇၵတ်း ဢဝ်ၶဝ်ႈဢဝ်ၼမ်ႉ ထိုင်ယွင်ထိုင်ယေးယဝ်ႉၼၼ်ႉ ၼူၶဝ်သမ်ႉ ၵႆႉမႃးၵိၼ် မႃးယႃႉယွင်ၶဝ်ႈပိူၵ်ႇ ၶိင်းပူႇလွႆၸဝ်ႈၼႃးၼႃႇလႄႈ ၶိင်းပူႇလွႆ ၸင်ႇၸႂ်ႉလုၵ်ႈၸၢႆးမၼ်း ႁဵတ်းႁႅဝ်ႉတမ်ႇသေ ဢဝ်တမ်းၵၢင်ဝႆႉ ၸွမ်းပႅၵ်ႇၶိုၼ်ႈလၢႆ တီႈဢၼ်ၼူၶဝ် ၵႆႉၶိုၼ်ႈၶိုၼ်ႈလူင်းလူင်းၼၼ်ႉယူႇယဝ်ႉ။ ယၢမ်းၼင်ႇၼၼ် ၵႆႇမႄႈၼႂ်းလဝ်ႉၼၼ်ႉ သမ်ႉႁၼ်မႅၼ်ႈတမ်ႇႁႅဝ်ႉ ဢၼ်ၵၢင်ၼူဝႆႉၼၼ်ႉလႄႈ ၸင်ႇႁိပ်ႇၼႅတ်ႈၵႂႃႇၸူး ဢူၺ်းၵေႃႉလီမၼ်း မူမႄႈပီးၼၼ်ႉ ၵမ်းလဵဝ်သေ လၢတ်ႈဝႃႈ ၼၢႆးမူ ၸွႆႈႁဝ်းဢိတ်းလူး ၸွင်ႇသူႁၼ်မႅၼ်ႈႁိုဝ် တမ်ႇဢၼ်ၵၢင်ၼူဝႆႉယူႇတီႈပႅၵ်ႇ ႁူဝ်ၶိုၼ်ႈလၢႆၼၼ်ႉ။ မူမႄႈၵေႃႈတွပ်ႇဝႃႈ ႁၼ်ဢိူဝ်ႈ မၼ်းသမ်ႉပဵၼ်သင်လႃႇ။ မၼ်းပဵၼ်ၽေးယႂ်ႇလူင်ဢိူဝ်ႈ ၼၢႆးမူ ယွၼ်ႉဝႃႈ ပေႃးလုၵ်ႈဢွၼ်ႇ ၶိင်းပူႇလွႆၸဝ်ႈႁိူၼ်းႁဝ်း ၶိုၼ်ႈၶိုၼ်ႈလူင်းလူင်းၼႆ ၸၢင်ႈယဵပ်ႇၺႃးၼၼ်ႉၼႃႇ။ ႁဝ်းမႆႈၸႂ်တႄႉဢိူဝ်ႈၼႃႇ။ သူၵႂႃႇၸွႆႈလၢတ်ႈပၼ် တီႈၸဝ်ႈႁိူၼ်းႁဝ်းဝႃႈ ယႃႇႁႂ်ႈဢဝ်တမ်ႇၵၢင်ဝႆႉၸွမ်းၶိုၼ်ႈလၢႆၼႆ ၸွင်ႇလႆႈႁႃႉ။ ၵႆႇမႆႈၸႂ်သေ လၢတ်ႈၵႂႃႇၼင်ႇၼႆ။ မူမႄႈၶိုၼ်းတွပ်ႇဝႃႈ သူယႃႇမႆႈၸႂ်ပူၼ်ႉၼႃႇ ၼၢႆးၵႆႇႁိူၺ်း။ လွင်ႈၸိူဝ်းၼၼ်ႉ မၼ်းဢမ်ႇၸႂ်ႈၵၢၼ်ႁဝ်း ဢမ်ႇၸႂ်ႈပုၼ်ႈၽွၼ်းႁဝ်းလႄႈ ဢမ်ႇၵပ်းၵၢႆႇသင်ႁဝ်း ယူႇယဵၼ်ယဵၼ်ဝႆႉၸိူင်ႉၼႆၵူၺ်းလႃႈ။ ၵႆႇမႄႈၵေႃႈ ယိၼ်းၸႂ်ဢမ်ႇသိူဝ်းသေ မႆႈၸႂ်လူင်လူင်လၢင်လၢင် ၶိုၼ်းၵႂႃႇႁႃဢူၺ်းၵေႃႉလီမၼ်း ၼၢႆးဝူဝ်းမႄႈထႅင်ႈ။ ဝူဝ်းမႄႈၵေႃႈ သမ်ႉၶိုၼ်းတွပ်ႇၼင်ႇၼၼ်။ ဝူဝ်းမႄႈ သမ်ႉၶိုၼ်းပႆတွပ်ႇဝႃႈ ၼၢႆးၵႆႇ ၼၼ်ႉမၼ်းပဵၼ်ၵၢၼ်ၸဝ်ႈႁိူၼ်းဢိူဝ်ႈ။ မႂ်းယႃႇႁႅင်းမႆႈၸႂ် တွင်ႉၸဵပ်းတၢင်မႄႈမၼ်းၼႃႇၽႅဝ် မၼ်းဢမ်ႇၸႂ်ႈၵၢၼ်ႁဝ်းၵူၺ်း ၼႆသေ ၵႆႇမႄႈၵေႃႈ ဢမ်ႇၸၢင်ႈဝႃႈႁိုဝ် ၵႃႈလႆႈယူႇတဵတ်ႈတဵတ်ႈ ယဵၼ်ယဵၼ်ဝႆႉယူႇယဝ်ႉ။ မီးၼင်ႇဝၼ်းၼိုင်ႈ ငူးလိူမ်တူဝ်ၼိုင်ႈ သမ်ႉလိူၼ်ႈၶိုၼ်ႈမႃးၸွမ်းၶိုၼ်ႈလႆသေ ဢၢင်ႈမႃးႁႃၵိၼ်ၼူလႄႈ မႃးၶမ်သႂ်ႇႁႅဝ်ႉတမ်ႇဢၼ်ၵၢင်ဝႆႉၼၼ်ႉယူႇယဝ်ႉ။ ယၢမ်းငူးၶမ်ႁႅဝ်ႉဝႆႉသေ တဵၼ်ႈတဵၼ်ႈတွၵ်ႇတွၵ်ႇယူႇၼၼ်ႉ မေးၶိင်းပူႇလွႆၸဝ်ႈၼႃး သမ်ႉလႅၼ်ႈလႅၼ်ႈဢွၵ်ႇမႃးတူၺ်း ဢမ်ႇတၼ်းၽၢင်ႉတူဝ်လႄႈ ဢဝ်ငူးသၵ်းပၼ်မၼ်း ၵမ်းလဵဝ်ယူႇယဝ်ႉ။ ယၢမ်းၼၼ်ႉ ၶိင်းပူႇလွႆၵေႃႈ ၼႅတ်ႈဢွၵ်ႇမႃးဢဝ်ငူးတၢႆသေ ႁွင်ႉပူႇသြႃႇမႃး ယူတ်းယူတ်းယႃႇယႃၵမ်းလဵဝ်။ ပူႇသြႃႇဝႃႈ လူဝ်ႇထူၺ်ႈဢဝ်ၶူၼ်ၵႆႇ ၸုၼ်ႉၽႆးသေ ပၼ်မၼ်းသုတ်ႇၼူမ် ယဝ်ႉတူမ်ႈၼမ်ႉၼိူဝ်ႉၵႆႇသေ ပၼ်မၼ်းၵိၼ်တႃႉ။ ႁဵတ်းၼႆသေယဝ်ႉလႄႈ ၶဝ်ၵေႃႈၸင်ႇလႆႈႁႅမ်ၵႆႇမႄႈၼႂ်းလဝ်ႉၼၼ်ႉ ၵိၼ်ယူႇယဝ်ႉ။ မူလႄႈဝူဝ်းႁၼ်ပိူင်ၼင်ႇၼၼ် ယႃႇဝႃႈတေတူၵ်းၸႂ် သမ်ႉပႆႇဝႃႈ ၵႆႇမႄႈၼႆႉ ယွၼ်ႉမၼ်းမေႃးၼမ်ၸွမ်းပိူၼ်ႈၵူႈလွင်ႈလွင်ႈလူး ၸၢင်ႈဝႃႈႁိုဝ်လႃႇၼႆ။ မေးၶိင်းပူႇလွႆၵေႃႈ ယွၼ်ႉၵွင်ႉငူးၼၼ်ႉ ၶိုၼ်ႈႁႅင်းၼႃႇသေယဝ်ႉလႄႈ ဢဝ်တၢႆၵႂႃႇပႅတ်ႈယဝ်ႉ။ ၶိင်းပူႇလွႆၵေႃႈ တႃႇတေႁႅၼ်းၸွမ်းမႃႇသႃႇၸွမ်းမေးမၼ်းၼၼ်ႉ လႆႈႁႅမ်မူမႄႈၼႂ်းလဝ်ႉလဵင်ႉၵၼ်သေ ပိူဝ်ႈလူဝ်ႇႁႅၼ်းၸွမ်းၵူဝ်ႇၸႃႇမႃးသမ်ႉ လႆႈၶႃႈႁႅမ်ဝူဝ်းမႄႈၼႂ်းၶွၵ်ႈလဵင်ႉၵၼ်ၵႂႃႇထႅင်ႈယူႇယဝ်ႉ။ ပိူင်ပဵၼ်တွၼ်ႈသွၼ်တီႈၼႆႈတႄႉ လွင်ႈဢၼ်တႆးႁဝ်းၵႆႉၵႆႉဢွၼ်ၵၼ်လႄႇလၢတ်ႈဝႃႈ ၵၢၼ်မိူင်းၵၢၼ်သိုၵ်း ဢမ်ႇၸႂ်ႈၵၢၼ်သူ ဢမ်ႇၸႂ်ႈၵၢၼ်ႁဝ်း ပွတ်းၼၼ်ႉပွတ်းၼႆႉ ဢမ်ႇၵပ်းၵၢႆႇသင်သူ ဢမ်ႇလူဝ်ႇသုၵ်ႉၸွမ်းႁဝ်း ပၢင်တိုၵ်းပွတ်းႁွင်ႇ ဢမ်ႇၵပ်းၵၢႆႇပွတ်းၸၢၼ်း ၼႆၸိူဝ်းၼႆႉ ၸႃႉၵႂႃႇထႅင်ႈတင်းၼမ်။ ၵူၺ်းၵႃႈ ပေႃးမႃးတူၺ်းငဝ်းလၢႆးမိူဝ်ႈလဵဝ်ၸိုင် ဢၼ်တုၵ်ႉၶလိူတ်ႇမႆႈသုတ်းယူႇၵူႈဝၼ်းၼႆႉ ပႃးႁဝ်းတင်းသဵင်ႈယဝ်ႉ။ မိူဝ်ႈပူၼ်ႉမႃး ယွၼ်ႉႁဝ်းၵုမ်ႇယူႇၽႂ်ယူႇမၼ်း ႁဵတ်းၽႂ်ႁဵတ်းမၼ်း ဢဝ်တူဝ်ၵဝ်ႇလွတ်ႈ ဢဝ်မူႇၸုမ်းလွတ်ႈၵူၺ်းလႄႈ ပေႃးမီးၽေးပၼ်ႁႃၸိူဝ်ႉၸၢတ်ႈမႃးၸိုင် လိူဝ်သေၸီႉၼႄႁီႉၼႄၵၼ် ဢမ်ႇႁၼ်သဵၼ်ႈတၢင်းၵႄႈလိတ်ႈမၼ်းလႆႈသေပွၵ်ႈၼၼ်ႉယဝ်ႉ။ လိုၼ်းသုတ်း ဢၼ်ၶႂ်ႈလၢတ်ႈတႄႉ ထိုင်ၶၢဝ်းယၢမ်းႁဝ်းလူဝ်ႇလႆႈၸႃႉႁူမ်ႈၶီ လီႁူမ်ႈၸမ်ႈ ပီႈႁမ်ငဝ်ႈၼွင်ႉႁမ်ပၢႆ ဢဝ်ၵၼ်ဝႃႈပႃးၵၼ်ပဵၼ် ပေႃးပဵၼ်ၼိူဝ်ႉလိူတ်ႈတႆးယူႇပေႃးၼႆၸိုင် မီးပုၼ်ႈၽွၼ်းယူႇၵူႈၵေႃႉၵူႈၸုမ်းၼၼ်ႉယဝ်ႉ။ ၽူႈတႅမ်ႇ ၸဝ်ႈဝဵင်းဢိၼ်း။